ဝႆႈသႃၽြႃးပဵၼ်ၸဝ်ႈၶႃႈ။ ၸဝ်ႈပိမ်ႇပိသႃႇရ သူင်ႇလေႃႉမႃႉ မႃးႁပ်ႉၸဝ်ႈႁဝ်း ယေႃးၶိင်းၶိုၼ်ႈလေႃႉၶႃႈ။ ၶွပ်ႈၸႂ်ယဝ်ႉ။ ၵူၺ်းၵႃႈ လၢတ်ႈပၼ်ၸဝ်ႈပိမ်ႇပိသႃႇရဝႃႈ ၵဝ်ၸဝ်ႈတေမိူဝ်းတီႈႁေႃ ၵူၺ်းၵႃႈ တေပႆမိူဝ်းၸွမ်းတပႄး။ ဢဝ်ၵၢင်ၸႂ်ၸဝ်ႈႁဝ်းဝႃႈၶႃႈလႄႈ။ လုၵ်ႈမႄႈ လုၵ်ႈမႄႈဢိူၺ်း။ ပွႆႇလႃႈ ႁဝ်းလူဝ်ႇႁႅၼ်းပၢင်ၸႃႉပၼ်မၼ်းယဝ်ႉ။ ဢမ်ႇ ဢမ်ႇ ၽြႃးၸဝ်ႈဢိူၺ်း ၽြႃးၸဝ်ႈဢိူၺ်း ၸွႆႈလုၵ်ႈၶႃႈဢိတ်းၼိုင်ႈ။ ၸဝ်ႈႁဝ်းႁဵတ်းႁႂ်ႈမၼ်းတၢႆ ၸဝ်ႈႁဝ်းတေလႆႈႁဵတ်းႁႂ်ႈမၼ်းတိုၼ်ႇၶိုၼ်းမႃးဢေႃႈ လုၵ်ႈဢိူၺ်း။ တီႈသႃႇၵေႃးတမီႇ ဢမ်ႇမီးၵူၼ်းတၢႆ မီးၸႂ်ၶိုၼ်းမႃးလႆႈ။ ၸွင်ႇမီးၽႂ် ၸွင်ႇမီးၽႂ်ႁူႉၸွမ်းတၢင်းတုၵ်ႉၶၵဝ်ၼႆႉႁိုဝ်။ ၸဝ်ႈၼၢင်းမႁေႇသီႇ ၽြႃးမႃးထိုင်ယဝ်ႉၶႃႈ။ ၼႆႉပဵၼ်ၼၢင်းမေးၶႃႈႁဝ်း ၼၢင်းၸုမ်ႈမိူင်းဝေႇတေႇႁီႇ။ ၶဝ်ပဵၼ်ၵုရုလူင်တိူင်းမၵထ တီႈၵိူဝ်းယမ်ၽၢႆႇၽိင်ႈထုင်းႁဝ်းၶႃႈဢေႃႈ။ ႁူဝ်သိုၵ်းလူင်မိူင်းမၵထ လႄႈ ဢမၢတ်ႈလူင်မိူင်းမၵထ။ ယေႃးၶိင်းၶႃႈ ယေႃးၶိင်းၶဝ်ႈမႃးၶႃႈ။ ပၢင်းၸဝ်ႈႁဝ်းၼင်ႈတီႈၼႆႈ တႃႇၵၢပ်ႈ 3 ဝၼ်းၶႃႈ။ ယေႃးၼင်ႈၶႃႈ။ ၽိတ်ႈပၢင်းဢဝ်ၸဝ်ႈႁဝ်းၶဝ်တင်းသဵင်ႈ ယေႃးၶိင်းဢဝ်တီႈယူႇ တႃႇသုင်း 3 ဝၼ်းလႆႈယဝ်ႉၶႃႈ။ ၸဝ်ႈႁူဝ်သိုၵ်းလူင် ၸဝ်ႈၸၢႆးဢသႃႇတသၢတ်ႈလူး။ ၸဝ်ႈၸၢႆးတိုၵ်ႉၽိုၵ်းလၢႆးယူႇၼႂ်းပၢင်ၽိုၵ်းၽွၼ်ႉၶႃႈ။ ဢမ်ႇမီးၽႂ်လၢတ်ႈပၼ်မၼ်းႁႃႉဝႃႈ ပုတ်ႉထၸဝ်ႈယေႃးၶိင်းမႃးမိူဝ်ႈၼႆႉ။ မၼ်းၸဝ်ႈႁူႉယဝ်ႉၶႃႈ။ ၼႆႉသူဢမ်ႇလႆႈလၢတ်ႈမၼ်းႁႃႉၼႆႉ။ ႁဝ်းလၢတ်ႈမၼ်းယဝ်ႉလူး ၵူၺ်းၵႃႈ။ ၼႆႉပဵၼ်ဢသႃႇတသၢတ်ႈ လုၵ်ႈၸၢႆးၶႃႈတပႄးႁဝ်းဢေႃႈ။ ၼပ်ႉယမ်ၽြႃးပဵၼ်ၸဝ်ႈလႄႈ။ ၶႃႈဢမ်ႇၼပ်ႉယမ်၊ ၶႃႈဢမ်ႇတွၼ်ႉၵူမ်ႈႁူဝ်တေႃႇၽႂ်လူင်။ ပေႃးၼၼ်ၵေႃႈလီယဝ်ႉ။ လွင်ႈၵူမ်ႈႁူဝ် ယွၼ်ႉၺႃးတဵၵ်းတဵင်ၼၼ်ႉ မၼ်းဢမ်ႇလီ။ ဢၼ်ၵဝ်ၶႂ်ႈဝႃႈၼႆႉတႄႉ ပေႃးၵဝ်ဢမ်ႇမီးၸႂ်ယုမ်ႇယမ်ၼႆ ၵဝ်ဢမ်ႇၵူမ်ႈႁူဝ် ၵဝ်ဝႃႈၸိူင်ႉၼၼ်ၵႂႃႇ။ ယႃႇမႆႈၸႂ်၊ ၵဝ်ၸဝ်ႈပွင်ႇၸႂ်ယူႇ။ ၵဝ်ၵူမ်ႈႁူဝ်ပၼ်ၵေႃႉဢၼ်ၵတ်ႉၶႅၼ်ႇသေၵဝ်ၵူၺ်း။ ၸဝ်ႈပဵၼ်ၵူၼ်းၵတ်ႉၶႅၼ်ႇလွင်ႈလၢပ်ႇ၊ ၸွင်ႇၸဝ်ႈယၢမ်ႈၶဵၼ်လၢပ်ႇႁင်းၵူၺ်းႁိုဝ်။ ၵဝ်ပဵၼ်ၸဝ်ႈၸၢႆးလူင် ၵဝ်ၸၢင်ႈလူဝ်ႇၶဵၼ်လၢပ်ႇႁႅင်းမၼ်း။ ၸႂ်ႈယဝ်ႉ ပေႃးပဵၼ်ၸဝ်ႈၸၢႆးၼႆႉ ဢမ်ႇတၢပ်ႈလူဝ်ႇၶဵၼ်လၢပ်ႇႁင်းၵူၺ်းယဝ်ႉ။ ၵူၺ်းၵႃႈ မိူဝ်ႈၵူၼ်းၶဵၼ်လၢပ်ႇၶဝ် ဢဝ်လၢပ်ႇမႃးပၼ်ၸဝ်ႈၼၼ်ႉ ၸဝ်ႈတူၺ်းတၢင်းၶိုၵ်ႉၶႅမ်ႉမၼ်း ဝႃႈလီဢမ်ႇလီလႆႈၸိူင်ႉႁိုဝ်။ တူၺ်းတီႈၶူမ်းလၢပ်ႇၼၼ်ႉယိုင်ႈၼႃႇ ၽၼ်းၸၢမ်းတူၺ်း လႄႈၸၢမ်းတူၺ်းတၢင်းဝႆးမၼ်း။ ပွင်ႇဝႃႈ ပေႃးဢမ်ႇလႆႈၸၢမ်းတူၺ်း ၸဝ်ႈတေဢမ်ႇယုမ်ႇသင်သေလွင်ႈၼႆႁႃႉ။ ၸႂ်ႈ။ ပေႃးၵဝ်မီးသၢႆလႅတ်ႇ ၸဝ်ႈတေတႅၵ်ႈႁႅင်းလိူတ်ႇမၼ်းလႆႈၸိူင်ႉႁိုဝ်။ မၼ်းၵေႃႈလၢတ်ႈယၢပ်ႇလူး။ ဢမ်ႇယၢပ်ႇ ငၢႆႈဝႃႈငၢႆႈယဝ်ႉ။ သၽႃႇဝၽိင်ႈတိုၼ်းပဵၼ်ၵူႈလွင်ႈၼႆႉ တေႁပ်ႉဢဝ်ႁႅင်းလိူတ်ႇ ၵွပ်ႈၼင်ႇမၼ်းၶႂ်ႈလႆႈၵူၺ်း။ ယိူဝ်ႈၵေႃႈႁပ်ႉပႅင်ႈၼင်ႇမၼ်းၶႂ်ႈလႆႈ၊ မွၵ်ႇဝၼ်းဝၢႆႇၵေႃႈႁပ်ႉပႅင်ႈၼင်ႇမၼ်းၶႂ်ႈလႆႈ၊ တူၼ်ႈထၢၼ်ၵေႃႈႁပ်ႉပႅင်ႈၼင်ႇမၼ်းၶႂ်ႈလႆႈ။ ၵူၺ်းၵႃႈ တူၼ်ႈထၢၼ်ၼႆႉ မၼ်းၵေႃႈတေသုင်ၶိုၼ်ႈ ပိူဝ်ႈတႃႇတေႁပ်ႉသၢႆလႅတ်ႇ။ ၸဝ်ႈလၢတ်ႈၸႂ်ႈယဝ်ႉ။ ယွၼ်ႉမၼ်းမီးႁႅင်းယႂ်ႇၼႃႇ ၵွပ်ႈၼၼ် တူၼ်ႈထၢၼ်ၸင်ႇလႆႈသုင်ၶိုၼ်ႈယွၼ်ႉမၼ်းတိၵ်းတိၵ်း။ ၼၼ်ႉပွင်ႇဝႃႈ ပဵၼ်ၽိင်ႈပဵၼ်လွင်ႈသၽႃႇဝၶိုၼ်ႈယႂ်ႇ။ ၵဝ်ဢၢပ်ႇၼမ်ႉၵမ်းၵမ်း ၵႆႉမႃးဢုပ်ႇၸွမ်းသူ။ မၼ်းတိုၵ်ႉၵေႃႉလဵၵ်ႉယူႇ၊ ၶႃႈယွၼ်းၵၼ်ႇတေႃး တၢင်လုၵ်ႈၸၢႆးၶႃႈဢိတ်းၼိုင်ႈ။ လွင်ႈႁတ်းႁၢၼ်မၼ်းၼၼ်ႉ ၵဝ်ၸဝ်ႈလႆႈၸႂ်ၼႃႇ။ ၵဝ်ဢမ်ႇပၼ်လုၵ်ႈၵဝ်ၵႂႃႇတၢင်းလႂ်၊ ၵဝ်ဢမ်ႇပၼ်လုၵ်ႈၵဝ်ၵႂႃႇတၢင်းလႂ်။ ၼပ်ႉယမ်ၶႃႈ ၸဝ်ႈသြႃႇလူင်ႁဝ်း။ ၸဝ်ႈႁဝ်းၸွႆႈလၢတ်ႈပၼ်မၼ်းၼၢင်းဢိတ်းၼိုင်ႈၶႃႈလူး။ ႁဝ်းလူဝ်ႇႁဵတ်းပၢင်မႃႇသႃႇလုၵ်ႈမၼ်းယဝ်ႉဢိူဝ်ႈၼႆ။ ၵူၺ်းၵႃႈ တူၺ်းလူး မၼ်းၼၢင်းဢမ်ႇယွမ်းပွႆႇလုၵ်ႈမၼ်းၶႃႈ။ ႁဝ်းတေႁဵတ်းပၢင်မႃႇသႃႇၵေႃႈဢမ်ႇလႆႈ။ ၸဝ်ႈၵုလုလူင် ၸွႆႈလုၵ်ႈၶႃႈသေၵမ်း၊ ၸွႆႈလုၵ်ႈၶႃႈသေၵမ်း။ တၢင်းတုၵ်ႉၶမႂ်းၼၢင်းၼႆႉ တေသုတ်းယဝ်ႉ။ မီးၵူၼ်းၵေႃႉၼိုင်ႈဢိူဝ်ႈ ဢၼ်တေႁဵတ်းႁႂ်ႈလုၵ်ႈမႂ်းမီးၸႂ်ၶိုၼ်းလႆႈ။ ႁႃး ပဵၼ်ၽႂ်လႃႇ ၸဝ်ႈၵုလုလူင်။ တေႃႈၶုၼ်ႁေႃၶမ်းႁဝ်း ယင်းပဵၼ်တပႄးမၼ်းၵွၼ်ႇဢိူဝ်ႈ။ မၼ်းတွပ်ႇပၼ်ၶေႃႈထၢမ်ပိူၼ်ႈလႆႈၵူႈၶေႃႈၵွၼ်ႇဢိူဝ်ႈၼႆ။ မၼ်းတေႁဵတ်းႁႂ်ႈလုၵ်ႈမႂ်း မီးၸႂ်ၶိုၼ်းမႃးလႆႈဢိူဝ်ႈ။ မၼ်းပဵၼ်ၽႂ်ၶႃႈလႃႇ၊ မၼ်းပဵၼ်ၽႂ်ၶႃႈလႃႇ ၸဝ်ႈၵုလုလူင်၊ လၢတ်ႈပၼ်ဢိတ်းၼိုင်ႈၶႃႈလူး။ ပုတ်ႉထ။ ပုတ်ႉထၼႆႁႃႉ။ ၸဝ်ႈၵုလု ၶႃႈတေၵႂႃႇထူပ်းမၼ်းလႆႈတီႈလႂ်ၶႃႈ။ ၼႂ်းႁေႃၶမ်းဢိူဝ်ႈ၊ မႂ်းၵႂႃႇၸွမ်းႁႃ ပုတ်ႉထတီႈၼၼ်ႈလႃႈ။ ဢေႃႈ ၵႃႇၽႅဝ်ဢေႃႈ၊ ၶႃႈတိုၼ်းတေၵႂႃႇဢဝ်ၼႆ။ ပေႃးဝႃႈမၼ်းပဵၼ်ၸဝ်ႈထွတ်ႈၸဝ်ႈမျၢတ်ႈတႄႉ ပေႃးဝႃႈၼႆတႄႉၵေႃႈ မၼ်းတေႁဵတ်းႁႂ်ႈလုၵ်ႈၵေႃးတမီႇၼႆႉ မီးၸႂ်ၶိုၼ်းမႃးလႆႈဢိူဝ်ႈ။ ၶႃႈၶႂ်ႈၵႂႃႇထူပ်းပုတ်ႉထ။ မႂ်းမႃးတီႈၼႆႈသင်ၼႆႁႃႉ။ မႂ်းမႃးတီႈၼႆႈဢမ်ႇလႆႈ၊ ၵႂႃႇ ဢွၵ်ႇၵႂႃႇ။ ပေႃးဢမ်ႇမီးၽႂ်ထွမ်ႇၵႂၢမ်းၶႃႈသေဢိတ်း ပၼ်ၶႃႈၵႂႃႇထူပ်းၽြႃးဢိတ်းၼိုင်ႈလႃႈ။ ႁိုဝ် မႂ်းႁိုဝ် ၵႂႃႇမႃး ယႃႇပေၶဝ်ႈၵႂႃႇ။ ၵိုတ်းလႄႈ ပီႈၼၢင်းၼႆႉ ၵိုတ်း ၵိုတ်း။ ပွႆႇၵဝ်လႄႈ။ ပၼ်မၼ်းၼၢင်းမႃးလႄႈ။ ပၼ်ၵႂႃႇထူပ်းၽြႃးဢိတ်းၼိုင်ႈလႃႈ။ ပွႆႇဝႃႈ ၽြႃးၸဝ်ႈပွႆႇဝႃႈၼႆ။ ၶႃႈမီးလွင်ႈမုင်ႈမွင်းသေမႃးၶႃႈဢေႃႈ။ ပုတ်ႉထၸဝ်ႈ ပုတ်ႉထၸဝ်ႈ ၸွႆႈလုၵ်ႈၶႃႈလုၵ်ႉၶိုၼ်းမႃးသေၵမ်း။ ၸွႆႈပၼ်လုၵ်ႈၶႃႈႁႂ်ႈမီးၸႂ်ၶိုၼ်းသေၵမ်း။ ၸွႆႈယႃပၼ်တၢင်းတုၵ်ႉၶၼႂ်းၸႂ်ၶႃႈဢိတ်းၼိုင်ႈၶႃႈ။ ပၼ်သၢႆၸႂ်လုၵ်ႈၸၢႆးၶႃႈၶိုၼ်းသေၵမ်း။ ပၼ်သၢႆၸႂ်လုၵ်ႈၸၢႆးၶႃႈၶိုၼ်းသေၵမ်း ၽြႃးပဵၼ်ၸဝ်ႈ။ ၵဝ်ႁဵတ်းႁႂ်ႈလုၵ်ႈမႂ်းမီးၸႂ်ၶိုၼ်းလႆႈယူႇ။ ၵူၺ်းၵႃႈမႂ်း တေလႆႈႁဵတ်းပၼ်ၵဝ်လွင်ႈၼိုင်ႈ။ လႆႈၶႃႈဢေႃႈ။ ၵႂႃႇႁႃၽၼ်းၽၵ်းၵၢတ်ႇ ၼိုင်ႈၵမ်မိုဝ်းမႃးတီႈႁိူၼ်းလင်ၼိုင်ႈ။ လႆႈၶႃႈဢေႃႈ ၽြႃးပဵၼ်ၸဝ်ႈ၊ ၶႃႈတေၵႂႃႇတေႃႈလဵဝ်ယဝ်ႉၶႃႈ။ ၵူၺ်းၵႃႈတွင်းဝႆႉဝႃႈ မႂ်းတေလႆႈဢဝ်ၽၼ်းၽၵ်းၵၢတ်ႇ မႃးတီႈႁိူၼ်းၵေႃႉဢၼ် ဢမ်ႇတွၼ်ႉမီးၽႂ်တၢႆမႃးသေပွၵ်ႈ။ လႆႈၶႃႈဢေႃႈ၊ လႆႈၶႃႈဢေႃႈ။ လုၵ်ႈၸၢႆးၶႃႈ၊ လုၵ်ႈၸၢႆးၶႃႈ တေလွတ်ႈယဝ်ႉၵမ်းၼႆႉတႄႉ။ ပီႈသၢင်ႇ ၶႃႈယွၼ်းၸိူဝ်ႉၽၵ်းၵၢတ်ႇႁေၵမ်။ လႆႈဢိူဝ်ႈ။ ၵူၺ်းၵႃႈ ႁဵတ်းသင် မႂ်းယွၼ်းႁေၵမ်ၵူၺ်းလႃႇဢေႈ။ ၵူၺ်းၵႃႈဝႃႈ လၢတ်ႈၶႃႈဢိတ်းၼိုင်ႈလူး။ ႁိူၼ်းသူၸဝ်ႈၼႆႉ ဢမ်ႇယၢမ်ႈမီးၵူၼ်းတၢႆ ၸွင်ႇၸႂ်ႈၶႃႈ။ ပီႈၼၢင်း ၸိူင်ႉၼႆၵေႃႈ သူဝႃႈ မိူဝ်ႈ 6 လိူၼ်ပူၼ်ႉမႃးၼႆႉ ပေႃႈမႄႈၶႃႈၼႆႉ တိုၵ်ႉၸင်ႇႁႃသဵင်ႈၵၢမ်ႇၵႂႃႇၵူၺ်းဢိူဝ်ႈ။ ပေႃးၼၼ် ၶႃႈၵၼ်ႇတေႃး ၶႃႈဢမ်ႇၸၢင်ႈဢဝ်ၽၼ်းၽၵ်းၵၢတ်ႇတီႈပီႈသၢင်ႇလႆႈ။ မႄႈၶႃႈ တိုၵ်ႉၸင်ႇႁႃတၢႆၵူၺ်း။ လုၵ်ႈၸၢႆးဝၢၼ်ႇၶဝ် တိုၵ်ႉတၢႆၵူၺ်းဢိူဝ်ႈ။ လုၵ်ႈၸၢႆးလႄႈ လုၵ်ႈပႂ်ႉၶဝ် တိုၵ်ႉတၢႆၵူၺ်း။ မႄႈၶႃႈ လႄႈ လုၵ်ႈၸၢႆးၶႃႈ တၢႆလွင်ႈၼမ်ႉ မိူဝ်ႈၼမ်ႉထူမ်ႈပီၵၢႆဢိူဝ်ႈ။ ပီႈသၢင်ႇ ၵူၼ်းႁဝ်းၵူႈၵေႃႉ တိုၼ်းတေလႆႈတၢႆ။ ၼႆႉႁွင်ႉဝႃႈ ၽိင်ႈပဵၼ်သၽႃႇဝယဝ်ႉ။ ဢမ်ႇဝႃႈလုၵ်ႈဢွၼ်ႇ ၵူၼ်းလူင် ဢမ်ႇဝႃႈၵူၼ်းငိူဝ်ႈ ဢမ်ႇဝႃႈၵူၼ်းလၵ်း ၵူႈၵေႃႉတိုၼ်းတေလႆႈတၢႆ။ သင်ၸိူဝ်ႉၵဝ်ၸဝ်ႈ လၢတ်ႈမႂ်းဢွၼ်တၢင်းၼႆႉၸိုင် ၸွင်ႇမႂ်းတေယုမ်ႇႁိုဝ်။ လုၵ်ႈလိူၼ်လႆႈၼႄလွင်ႈတႄႉဢၼ်ၼႆႉ ယူႇၵူႈၶိုၼ်းယဝ်ႉ ၼိူဝ်တွင်ႉၾႃႉၼၼ်ႉ။ မၼ်းၽုတ်းၶိုၼ်ႈ လႄႈ ထွင်ႇႁိူဝ်ႈပိူင်းလႅင်း။ ၶမ်ႈလိူၼ်မူၼ်းၼၼ်ႉ မၼ်းတေမူၼ်းႁၢင်ႈလီၸိုၼ်ႈသႂ်။ ပေႃးလိူၼ်လွင်ႈမႃး မၼ်းၵေႃႈတေႁၢႆလၢႆၵႂႃႇလွႆးလွႆး။ ၵူၺ်းၵႃႈ မၼ်းဢမ်ႇလႆႈႁၢႆၵႂႃႇလႂ်၊ မၼ်းၵေႃႈမွၵ်ႇသိူင်ႇတူဝ်ဝႆႉၵူၺ်း။ လုၵ်ႈမႂ်းၼၢင်း တိုၵ်ႉမီးသၢႆၸႂ်ယူႇ၊ မီးသၢႆၸႂ်ယူႇ ၼႂ်းႁူဝ်ၸႂ်မႂ်းဢိူဝ်ႈ။ ၸႂ်ႈတႄႉဢေႃႈ။ တၢင်းယုမ်ႉဢွၼ်ႇမၼ်းၼၼ်ႉ လႄႈ လွင်ႈတူင်ႉၼိုင်ဢွၼ်ႇမၼ်းၼၼ်ႉ ယွၼ်ႉပိူဝ်ႈမႂ်းၼိမ်ယဵၼ်ယဝ်ႉ မႂ်းၸင်ႇလႆႈႁူႉဢိူဝ်ႈ။ ၼႆႉပဵၼ်လွင်ႈတႄႉဢၼ်သုင်သုတ်း။ ပေႃးဝႃႈၵူၼ်းႁဝ်းၵိူတ်ႇမႃးၵေႃႈ တေမီးတၢင်းတုၵ်ႉၶ ၸပ်းၸွမ်းႁဝ်းမိူၼ်ၵေႃႉငဝ်း။ လွင်ႈဢၼ်ႁဵတ်းႁႂ်ႈတုၵ်ႉၶ ပဵၼ်လွင်ႈၸႂ်ၸပ်းၶူဝ်းၶွင်သေဢၼ်ဢၼ် သုတ်းတီႈႁူႉယူႇဝႃႈ မၼ်းတိုၼ်းဢမ်ႇမၼ်ႈၵိုမ်း။ ၽြႃးပဵၼ်ၸဝ်ႈႁဝ်းၶႃႈ၊ ႁဝ်းတေႁဵတ်းႁိုဝ်ဢွၵ်ႇပူၼ်ႉမၼ်းလႆႈၶႃႈ။ ႁဝ်းတေလႆႈပူၵ်းသတိသေ ၸင်ႇတေလွတ်ႈလႅဝ်း။ လွင်ႈဢၼ်ပဵၼ်မႃးၼႂ်းတူဝ်သူ ဢမ်ႇဝႃႈတၢင်းတုၵ်ႉၶ ဢမ်ႇဝႃႈတၢင်းသိူဝ်း ႁႂ်ႈၸုၵ်းမၼ်ႈဝႆႉယူႇတီႈၼႂ်းသဵၼ်ႈတၢင်းသၢႆၵၢင်။ ပေႃးသူတိုဝ်းၵမ်ၸိူင်ႉၼႆ တၢင်းတုၵ်ႉၶတေၸိူမ်ႁၢႆလၢႆၵႂႃႇ၊ သူၸင်ႇတေထူပ်းတၢင်းသိူဝ်းတီႈၼႂ်းၸႂ်ဢေႃႈ။ လႄႈမိူဝ်ႈသတိသူလႆႈတိုၼ်ႇယဝ်ႉ သူၵေႃႈတေႁူႉဝႃႈ လွင်ႈၵိူတ်ႇ လွင်ႈတၢႆ လွင်ႈယူႇႁူမ်ႈၵၼ် လႄႈလွင်ႈၽၢတ်ႇယၢၼ်ၵၼ်ၼႆႉ ပဵၼ်လွင်ႈလဵဝ်ၵၼ်ၵူၺ်း။ ၶႃႈၶႂ်ႈယွၼ်းၸဝ်ႈႁဝ်း ၶႃႈၶႂ်ႈယွၼ်းလူႇတၢၼ်း ၶူဝ်းၶွင်တီႈၸဝ်ႈႁဝ်းဢေႃႈ။ ပဵၵ်ႉသမ်ႉဝႃႈ ၸဝ်ႈႁဝ်းတႅပ်းသၢႆသင်ႇၶႃႇရတင်းမူတ်းယဝ်ႉၵေႃႈ ၵူၺ်းၵႃႈ ၶူဝ်းလူႇဢၼ်ၼႆႉ တေမၢႆတွင်းၶႃႈတပႄးလႄႈၸဝ်ႈႁဝ်းၵိုၵ်းၵၼ်ဝႆႉဢေႃႈ။ မီးသူၼ်သိူဝ်းလဵၵ်ႉလဵၵ်ႉ ႁိမ်းပႃႇမႆႉသၵ်း ႁိမ်းၽၵ်းတူမိူင်းမၵထ မီးၸိုဝ်ႈဝႃႈ ဝေႇလုဝုၼ်ႇ။ ၶႃႈၶႂ်ႈႁႂ်ႈၸဝ်ႈႁဝ်းႁပ်ႉဝႆႉ ပဵၼ်တၢင်းလူႇတၢင်းတၢၼ်းၶႃႈဢေႃႈ။ ပုၼ်ႈတႃႇၸဝ်ႈႁဝ်း လႄႈတပႄးၸဝ်ႈႁဝ်း ၶႅၼ်းတေႃႈႁပ်ႉဝႆႉသေၵမ်းတီႈၶႃႈ။ ၶွပ်ႈၸႂ်တႄႉယဝ်ႉ။ ၵဝ်ၸဝ်ႈတေယူႇတီႈၼၼ်ႈ 4 လိူၼ် ၼႂ်းၶၢဝ်းႁိုဝ်ၼၼ်ႉ။ ၸဝ်ႈၽူႈဢွင်ႇပေႉလႆႈလွင်ႈတၢင်းၵူဝ် ၸဝ်ႈၽူႈဢွင်ႇပေႉလႆႈလွင်ႈတၢင်းတၢႆ ၶႅၼ်းတေႃႈႁပ်ႉတႃႇၼတၢင်းလူႇၶႃႈႁဝ်းဝႆႉသေၵမ်း။